မႂ်ႇသုင်ပီႈၼွင်ႉလႄႈ ဢူၺ်းၵေႃႉ ၽူႈပၼ်ႁႅင်း ၶၢဝ်ႇတႆးထုၼ်းၵူႈၵေႃႉၼႆၶႃႈၼေႃႈ။ ၶလိပ်ႉၼႆႉၵေႃႈ ႁဝ်းဢွၼ်ၵၼ်မႃးတူၺ်း ၽီမိုဝ်းလႄႈၼမ်ႉၵတ်ႉၼႆၶႃႈၼေႃႈ။ ၽီမိုဝ်းလႄႈၼမ်ႉၵတ်ႉ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ဝႃႈၼၼ်ၵေႃႈ ၸွမ်းၶႃႈႁဝ်းၵႂႃႇတူၺ်းၶႃႈၼေႃႈ။ ၵွၼ်ႇတီႈတေၵႂႃႇတူၺ်းၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ တဵၵ်းပၼ်တီႈႁိင်ႇလမ်လမ်ၼႆၶႃႈၼေႃႈ။ ဢမ်ႇပေႃးလၢတ်ႈၼမ်ယဝ်ႉၶႃႈၼေႃႈ၊ ႁဝ်းၵႂႃႇတူၺ်းၸွမ်းၵၼ်လႆႈယဝ်ႉၶႃႈ။ ၶလိပ်ႉၼႆႉၵေႃႈ ၼမ်ႉၵတ်ႉၼႆၶႃႈၼႆႉ၊ ၼမ်ႉၵတ်ႉဢၼ်ၼႆႉတႄႉၵေႃႈ တၢင်းႁႅင်း ၼမ်ႉၵတ်ႉတၢင်းႁႅင်း ၶွင်ဢၢႆႈႁႅင်းလူင်။ ဢၼ်ၼႆႉၵေႃႈ ၽီမိုဝ်းၼႆႉ ဢမ်ႇငၢႆႈၶႃႈၼေႃႈ။ ဢၼ်ပိူၼ်ႈတွၵ်ႇလဵၵ်းမၼ်းၼႃႇ ပၵ်း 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 ဢမ်ႇၸႂ်ႈဝႃႈ ၶွၼ်ႉၸွၵ်းတွၵ်ႇၶႃႈၼႃႇ၊ ဢၼ်ယိုဝ်းၶႃႈ။ ႁႃႉ ဢမ်ႇတွင်ႈလူဝ်ႇ ဢမ်ႇလူဝ်ႇလႄး ၸၢင်ႈပိူၼ်ႈႁႅင်းဢဝ်ၼႆၵႂႃႇ ၸၢင်ႈပိူၼ်ႈလဵၼ်ႈၵဵမ်းၶႃႈၼေႃႈ။ ႁႃႉ ဢမ်ႇၸႂ်ႈယူႇဝႃႈ။ မိူဝ်ႈၵူၼ်းလဵၵ်ႉ ႁဝ်းၵေႃႈယၢမ်ႈလဵၼ်ႈၸိူင်ႉၼႆၼေႃႈ။ ဝၢဝ်း ဢူဝ်း ဢေႃႈ ၼႆႉၵေႃႈလႆႈဝႃႈ ႁၢင်ႈလီ။ ဢူဝ်း ၽီမိုဝ်းၵူၼ်းႁေႃႈၶိူင်ႈမိၼ်ၼႆႉ ဢမ်ႇငၢႆႈငၢႆႈၶႃႈၼေႃႈ။ ဢၼ်ၶဝ်ဝႃႈ ၽီမိုဝ်းလႄႈၼမ်ႉၵတ်ႉ ဢၼ်ဝႃႈၼၼ်ႉ ပဵၼ်ၸိူင်ႉၼႆၶႃႈၼႃႇၼႆ။ ပေႃးဢမ်ႇမီးၼမ်ႉၵတ်ႉ မီးၽီမိုဝ်းၵေႃႈ မၼ်းၵေႃႈဢမ်ႇပဵၼ်ၼင်ႇၵဝ်ႇၶႃႈၼႃႇ။ မၼ်းပဵၼ်ဢီႈသင်တႄႉ ၶႃႈၵေႃႈဢမ်ႇႁူႉၵေႃႈ။ ဝၢဝ်း တူၺ်းၽူႈယိင်း တူၺ်းယွမ်ယွမ် ယႃႇပေတၢင်ႇလဵၵ်ႉၼႆဝႃႇ။ ဢီႈသင်မၼ်းပၼ်ႇၸွမ်းဝႃႇ။ ဝၢဝ်း ၵူၼ်းမိုဝ်းလဵၵ်း ဝၢဝ်း ၼႆၶႃႈၼေႃႈ ၵူၼ်းမိုဝ်းလဵၵ်းၵၼ်ဝႃႈ။ ဢူဝ်းႁူဝ်း ၶပ်းလူတ်ႉ ႁေႃႈလူတ်ႉမႅၵ်ႉၶူဝ်းၼႆႉတႄႉ လႆႈဝႃႈၶႅၼ်းပႆႇၸႃႉ။ ဝၢဝ်း ဢမ်ႇပၼ်မၼ်းတီႈ။ ဝၢဝ်း ဢူဝ်းႁူဝ်း ၵႆဝႃႈၵႆ။ လၢႆးႁပ်ႉမၢၵ်ႇလၢင်းလိၼ်ၼႆၶႃႈၼႆႉ။ ပိူၼ်ႈဝႃႈ မၢၵ်ႇလၢင်းလိၼ် သမ်ႉမီးသုင်ဢသုင်။ ဝၢဝ်း ဢလူဝ်း ပဵၼ်ၼူတၢႆၵိူတ်ႇၶႂ်ႈယူႇၸိူင်ႉၼႆတႄႉ။ ဢူဝ်းႁူဝ်း ဢၼ် ၼႂ်းၸိူင်းဢီႈသင်ဝႃႈ ၶီႇသၢတ်ႇမိၼ် ဝႃႈတူၺ်းၼႆလႃႈ။ ၼႆတႄႉၵေႃႈ ဢဝ်ႁိူဝ်းၸၼ်ဢဝ်ဝႆႉၵေႃႈလႆႈ။ ႁႃႉ ဢီႈသင်ဝႃႈ။ ဢေႃႈ ဢၼ်ပိူၼ်ႈဝိုတ်ႉဝိုဝ်ႉ ဝိုတ်ႉဝိုဝ်ႉ။ ဝၢဝ်း ဢူဝ်းႁူဝ်း ၽူႈယိင်းၼႆႉၵေႃႈ ၶႅၼ်းလီၸႂ်ဝႃႈ။ ဢူဝ်းႁူဝ်း ႁၢင်ႈလီယဝ်ႉၵေႃႈ ၶႅၼ်း။ ၼမ်ႉၵတ်ႉၼႆႉ တိုၼ်းပႃးမႃးၸဵမ်မိူဝ်ႈ တေၸၢၵ်ႈၵိူတ်ႇလႄႈၼႆ ယၢင်ႇႁဵတ်းႁိုဝ်ဝႃႈ။ ဢၼ်ၼႆႉတႄႉၵေႃႈ ၼမ်ႉၵတ်ႉၽႂ်ၼမ်ႉၵတ်ႉမၼ်းၼႆၶႃႈၼေႃႈ။ ၽႂ်ၽႂ်ၵေႃႈ တိုၼ်းမီးၼမ်ႉၵတ်ႉယူႇ ႁင်းၽႂ်ႁင်းမၼ်းၼႂ်းတူဝ်ၶႃႈၼေႃႈ။ ဢဝ် ႁူႉႁူႉ လႅဝ်ၽၢႆႇပီႈၸႂ်ဝႃႈ။ တႃႇလဵဝ် မိူဝ်းႁွၼ်းၽိုၼ်းမိူင်းႁဝ်းယဝ်ႉလႃႈ ပေႃးမိူၼ်ၼႆ။ ဢေႃႈ ပေႃးမိူၼ်ၸိူင်ႉပိူၼ်ႈဝႃႈ ပေႃးတူမ်ႈဝႆႉ ႁႂ်ႈပဵၼ် 11 သီႇတူဝ် ဢေႃႈ 11 သွင်ၵမ်း။ ဝၢဝ်း ၶိုၼ်ႈလႆႈၵၢင်ပၢင်ႇ ဢၼ်ဝႃႈၼၼ်ႉၼႆၼႃႇ။ ၵူၼ်းတီႈမၢၵ်ႇၵွၵ်ႉ ဝၢဝ်း။ လႆႈဝႃႈ ၶႅၼ်ႇပီႈၸႃႉ ၸိူင်ႉၼႆတႄႉ။ ၵေႃႈၼႆ ယၢမ်ႈႁၼ်လၢႆပွၵ်ႈၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ဢၼ် မိူၼ်ၸိူင်ႉရုပ်ႈၼႃႈဢူၵ်းမၼ်းမီးၼၼ်ႉၶႃႈၼႆႉၼႃႇ။ သူင်ႇလိၵ်ႈႁႃသၢဝ်ဢိတ်းၼႆၶႃႈ ဝႃႈၼႆ။ သိုပ်ႇ သမ်ႉမႅၼ်ႈဢဝ်လီလီ ၼႃႇ ႁိုဝ်ဝႃႈ။ ဢေႃႈ ႁဵတ်းဝႆႉၼမ်တၢင်းၼၼ်ႉလႄႈ။ ဢဝ်လွႆးလွႆး ဢဝ်လွႆးလွႆးၼႆဝႃႈၼႆ။ ၵဵဝ်ႇမႃး ဢုတ်ႉသႂ်ႇ ႁႃး ဢူဝ်းႁူဝ်း ဢၼ်ပိူၼ်ႈႁဵတ်းသၢႆၾႆး ထူင်သၢႆၾႆး ၸွမ်းၼိူဝ်လွႆၼိူဝ်လႃႇ ၸိူင်ႉၼၼ်ၶႃႈၼေႃႈ။ ႁႃး လွင်ႈၽၢမ်းတႃၸိူင်ႉၼႆ လႆႈဢိမ်ႇတွင်ႉၵႄႈ။ ပိူၼ်ႈႁေႃႈၶိူင်ႈမိၼ် ပွၼ်ႉၼူၵ်ႉမိၼ်ဝႃႈ။ ဢဝ် ၽီမိုဝ်းၶွင်ၶႃႈၸၢႆးၵေႃႈ ဢမ်ႇယွမ်းပိူၼ်ႈၼင်ႇၵဝ်ႇ။ ပိူၼ်ႈလဵၼ်ႈမၢၵ်ႇၼင် ႁဝ်းလဵၼ်ႈတႅင်တမ်ႇပူႇဢႃႈ။ ဢူဝ်းႁူဝ်း ႁႃး ၶိုၼ်ႈလႆႈၵွၼ်ႇ ၸႂ်ႈႁႃႉဝႃႈ။ ဢူဝ်းႁူဝ်း ဢၼ်ၼၼ်ႉတႄႉၵေႃႈ ပဵၼ်သိုၵ်းၵူၺ်းဢေႃႈၶႃႈၼၼ်ႉၼေႃႈ။ ဢေႃႈ လႆႈဝႃႈႁၢင်ႈလီပီႈၸႃႉ။ ဢူဝ်း ၽွမ်ႉၵၼ်ပီႈၸႃႉ။ ဢေႃႈ လၢႆးပိူၼ်ႈတတ်း ဢီႈသင်ၼႆၼႆၵေႃႈလႄႈ။ ပွင်ဢၢမ်းဢီႈသင်။ ဢဝ် ဢဝ် တူဝ်လဵၵ်ႉဢီးတူဝ်ယႂ်ႇဝႃႈ။ ၽီမိုဝ်းၶွင်မၼ်းၼႃႇ တေဝႃႈၽီမိုဝ်းၵေႃႈ ဢမ်ႇၸႂ်ႈ ဢဝ်ယူႇၽီတိၼ်ၵူၺ်းၶႃႈယူႇ။ လႆႈဝႃႈၶႅၼ်ႇလီၸႃႉ။ ဝၢဝ်း ႁေႃႈလူတ်ႉႁေႃႈၵႃးထမ်ႇမတႃႇၼႆႉ မၼ်းယူႇၼႃႇလႃႈၼႆႉၶႃႈဝႃႈၼေႃႈ။ ဢူဝ်း ဢူဝ်း မိုဝ်းဝႆးဝႆႉၸႃႉ။ ပိပ်ႉ ပိပ်ႉ ပိပ်ႉ။ လႆႈဝႃႈၶႅၼ်ႇဝႆႉၸႃႉ။ ပပ်ႉ ပပ်ႉ။ ဝၢဝ်း ဢူဝ်းႁူဝ်း ၶႅၼ်ႇဝႆႉၸႃႉ။ ၼေႃႈ ဝၢဝ်း ႁဵတ်းႁိုဝ်ၵေႃႈၶဝ်ႈၼႆၶႃႈဝႃႈၼႆ။ ဢမ်ႇၸၢင်ႈႁဵတ်းႁိုဝ်ဝႃႈ ၵူၼ်းၼႆႉတႄႉ။ ၶလိပ်ႉၼႆႉၵေႃႈ မိူၼ်ႁင်းယၢမ်ႈႁၼ်ယူႇပွၵ်ႈၶႃႈၼေႃႈ။ ၽႂ်တွင်းၵေႃႈ ၶွမ်ႇမႅၼ်ႉမႃးပွင်ႇလူး။ ဢူဝ်း ဢဝ်ၼႆၶႃႈၼေႃႈ။ လႆႈဝႃႈႁၢင်ႈလီပီႈၸႃႉ။ ဝၢဝ်း ဢူဝ်းႁူဝ်း ၶိုၼ်ႈလူတ်ႉၾႆးၼႆႉ တၢင်းတဵမ်ၼႃႇလႃႈ လႆႈၶဝ်ႈတၢင်းဢွမ်ႈဢဝ်ဝႃႈ။ ပေႃးတူၺ်းတီႈပီႈလႅပ်ႈၶီႇငၢႆႈလႃႈဢေႈ။ ၵူၺ်းၵႃႈ ပေႃးဢမ်ႇမေႃၵေႃႈ မၼ်းၵေႃႈယၢပ်ႇတီႈၸႂ်ၶႃႈၼေႃႈ။ ၵၢၼ်ၶေႉၶဵင်ႇၶိုၼ်ႈတူၼ်ႈမႆႉ။ ဝၢဝ်း သုတ်းယွတ်ႈဢၼ်ဝႃႈ။ ဢၼ်ၼႆႉၵေႃႈ ယၢမ်ႈႁၼ်လၢႆလၢႆဢၼ်ယူႇၶႃႈၼႆႉၼေႃႈ။ လၢႆးပိုတ်ႇၽႃႈ ၽႃႈဢွမ် ဝၢဝ်း ၼႆႉၵေႃႈ လႆႈဝႃႈမီးတၢင်းဝူၼ်ႉလီ။ ဢမ်ႇလႆႈယၢပ်ႇ ႁႃႉ ဝႃႈ ႁူဝ်းႁူဝ်း။ ဢီႈသင်ၵေႃႈ ဢမ်ႇႁူႉ မိူဝ်ႈၵႆႈၼႆႉ ၶႃႈၵေႃႈ ဢမ်ႇႁူႉလီၵေႃႈ။ ဝၢဝ်း လူတ်ႉၶုတ်း လူတ်ႉမႅၵ်ႉၶူဝ်ႇၼၼ်ႉၼႆႉ ပေႃးမေႃၼႆႉ ႁဵတ်းႁိုဝ်ၵေႃႈလႆႈၼႆၶႃႈဝႃႈၼႆၼေႃႈ။ တူၺ်းၵၼ်လူး။ ဢဝ် ၼႆၵေႃႈ လႆႈဝႃႈ ၶႅၼ်းပီႈၸႃႉ။ တူၺ်းလူး။ ပွပ်ႉ ဢလူဝ်း တၢႆယူႇ။ ဢူဝ်း ပႆႇတၢႆၵေႃႈ။ ဢလူဝ်း ဢၼ်ၼႆႉတႄႉ ၵွင်ႈမူႇၸွၼ်ႇ ၵွင်ႈ CCTV ထၢႆႇဝႆႉလႆႈၼႆၵေႃႈ ၼၼ်ႉၼႃႇ ၵူၺ်း ဢၼ်ၼႆႉ ၵၢၼ်ၼႆႉ ၶႅၼ်းဢၼ်ၼႆႉၶဝ်ၼႃႇ။ တူၺ်းၶႃႈလူး လႆႈဝႃႈ ၶႅၼ်းပီႈၸႃႉၼေႃႈ။ ဢၼ်ၼႆႉၵေႃႈ ၶႅၼ်းမိူၼ်ၵၼ်ၵေႃႈၶႃႈ။ ဢၼ်ၼႆႉ ႁဝ်းတေဢမ်ႇပႆႇလႆႈဝႃႈ ၶီႇၼိူဝ်လူတ်ႉထိပ်ႇႁဵတ်း၊ ႁဝ်းၵေႃႈ ၸုၵ်းလီလီႁဵတ်းၵေႃႈ ယင်းဢမ်ႇပဵၼ်ၶႃႈလႄႈ။ ဢေႃႈ ပိူၼ်ႈမီးသွင်ၶႃ ႁဝ်းမီးၶႃလဵဝ်ၼႆႉ ယင်းၶႅၼ်းပီႈၸႃႉ။ ဢဝ်း ဝၢဝ်း။ ဢေႃႈ ပိူၼ်ႈႁဵတ်းလူတ်ႉတႆႇထၢင် ႁဝ်းႁဵတ်းၵူၼ်းတႆႇထၢင် ႁႃႉ။ ဝၢဝ်း ဢူဝ်ႈ လၢႆၽႅၼ်ၼႆႉ ၶိုၵ်ႉလီၸႂ်ဝႃႈ။ ဢဝ်း တူၺ်းၶႃႈလူး ပၵ်းမူတ်းၵူႈဢၼ်။ ဢဝ်း ဢၼ်ပိူၼ်ႈဝႃႈ လႅၼ်ႈၼိူဝ်ၽိဝ်ၼမ်ႉၵေႃႈလႆႈ ဢၼ်ဝႃႈတႄႉယူဝ်ႉ။ ဢၼ်ၼႆႉ မၼ်းတႄႉႁႃႉ ဢမ်ႇတႄႉ။ ဢဝ်း ဢဝ် ၼႆႉၶႃႈၼေႃႈ သၢဝ်ႁၢင်ႈလီၵေႃႈ ဢမ်ႇငၢႆႈၶႃႈၼေႃႈ။ ႁၢင်ႈလီယဝ်ႉၵေႃႈ ၶႅၼ်း။ ဝၢဝ်း ပိူၼ်ႈၶူဝ်းၶဝ်ႈ ၼၼ်ႉတႄႉ ပိူၼ်ႈႁဵတ်းႁၢင်ႈဝႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉႁဝ်း ဝၼ်းမိူဝ်ႈၼႆႉတႄႉၵေႃႈ သုတ်းၵႂႃႇမွၵ်ႈၼႆႉယဝ်ႉၶႃႈၼေႃႈ။ ပေႃးဝႃႈ ၽႂ်ၵျိူၵ်ႈၶလိပ်ႉႁဝ်းၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ တွၼ်ႈတႃႇၶလိပ်ႉၼႆႉတႄႉၵေႃႈ မွၵ်ႈၼႆႉၵွၼ်ႇၶႃႈၼေႃႈ။ ယဝ်ႉၵေႃႈ ႁူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ် မႂ်ႇသုင်ၶႃႈ။